မႂ်ႇသုင်ၶႃႈ ပီႈၼွင်ႉၸဝ်ႈၵူၼ်းမိူင်း ၸႄႈတွႆႇၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 3 လိူၼ်ထီႉ 11 လိူၼ်ထီႉ 12 ပီဢိင်းၵလဵတ်ႈ 2019 ၶႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 10 မူင်း 10 ၼႃးထီးၼႆႉၼေႃႈ ၼႂ်းမိူင်းၸိုင်ႈထႆး မႃးၽူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၼေႃႈ ဢဝ်ၼေႃႈ ပီႈၼွင်ႉတႆးႁဝ်းၶႃႈ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉ ႁဝ်းၶႃႈမႃး ဢုပ်ႇမႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ ၼႂ်းၶၢဝ်ႇၼႆႉၼေႃႈ သူဝ်ႇသျႄႇဢွၼ်ႇလၢႆး ၾဵတ်ႉပုၵ်ႉၼႆႉၼေႃႈ ၶၢဝ်ႇလွင်ႈဢၼ် ၽိုၼ်လိၵ်ႈၼႆႉၼေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ ဝႃႈ ဢွၵ်ႇၶေႃႈပိုၼ်ၽၢဝ်ႇၼႆႉၼေႃႈ ဝႃႈ ၵမ်ႉထႅမ်ပၼ်ႁႅင်း ၼၢင်းဢွင်ႇသၢၼ်းသူႉၵျီႇၼႆႉၼေႃႈ တႃႇတေ ၵႂႃႇတေႃႇသူႈ တီႈသၢၼ်လူင်ၼႆႉၼေႃႈ တီႈလုမ်း ICJ ၼႆႉၼေႃႈ တီႈၵုင်ႁဵၵ်ႉၼႆႉၼေႃႈ မိူင်းၼႄႇထိူဝ်ႇလႅၼ်ႇၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇႁူႉဝႃႈပဵၼ် လိၵ်ႈပိုၼ်ၽၢဝ်ႇ ဢၼ်တႄႉႁိုဝ် ဢၼ်ပွမ်ႁိုဝ်ၼႆႉၼေႃႈ။ ဢၼ်ၼႆႉၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူဝ်ႈဝႃးမႃးထိုင်မိူဝ်ႈၼႆႉၼေႃႈ ၶၢဝ်းတၢင်း 2 ဝၼ်းယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း တၢင်းၽၢႆႇတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉၼေႃႈ SSPP ၶူဝ်းၶဵဝ်ဝၢၼ်ႈႁႆး ၵေႃႈဢမ်ႇပႆႇဢွၵ်ႇမႃးၵႄႈၶၢဝ်ႇ ဢမ်ႇပႆႇဢွၵ်ႇမႃး သပ်းလႅင်းၸႅင်ႈၶၢဝ်ႇ ဝႃႈၸႂ်ႈဢၼ်တႄႉႁႃႉ ဢမ်ႇၼၼ် ပဵၼ်ဢၼ်ပွမ်မၼ်း ပိူၼ်ႈၶႂ်ႈယႃႉၶႂ်ႈၵဝ်း ႁႂ်ႈပေႃႈမႄႈပီႈၼွင်ႉ ၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈၽိတ်းလႆႈမေႃးၵၼ်ႁႃႉၼႆႉ ဢၼ်ၼႆႉၵေႃႈ တေလႆႈဝႃႈ ၶွင်ႉၶမ်ၸႂ်ဝႆႉၶႃႈ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၽူႈပၼ်ႁႅင်း။ ၵွပ်ႈႁဝ်းၶႃႈ ဢမ်ႇႁူႉဝႃႈ လိၵ်ႈပိုၼ်ၽၢဝ်ႇၼၼ်ႉၼႆႉ ၸိုဝ်ႈၸႂ်ႈမႅၼ်ႈၶွင် တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးယူႇႁႃႉၼႆႉၼေႃႈ ဢမ်ႇၼၼ် ပဵၼ်ဢၼ်ပွမ်မၼ်းၵူၺ်းႁႃႉၼႆႉၼေႃႈ ဢၼ်ၼႆႉၵေႃႈ တေလႆႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တီႈဝႆႉယူႇၼႂ်းမိူင်းၸိုင်ႈတႆး ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈထႆး ယူႇဝႆႉၵူႈဝၢၼ်ႈ ယဝ်ႉၵေႃႈၵူႈမိူင်း ၵေႃႈတေပႂ်ႉမုင်ႈမွင်း ပႂ်ႉထွမ်ႇတူၺ်းယူႇၶႃႈ ဝႃႈပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး တေဢွၵ်ႇမႃး လၢတ်ႈၸိူင်ႉႁိုဝ်ၼေႃႈ ဢွၵ်ႇမႃးၵႄႈၶၢဝ်ႇၸိူင်ႉႁိုဝ်ၼႆႉၼေႃႈ ဢၼ်ၼႆႉၼေႃႈ သင်ဝႃႈပဵၼ်လွင်ႈတႄႉၼႆႉၼေႃႈ ဢၼ်ၼႆႉတေလႆႈဝႃႈပဵၼ်လွင်ႈတၢင်း ယုပ်ႈယွမ်းၶွင်ၼႆႉၼေႃႈ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးႁဝ်းၶႃႈတႄႉတႄႉ။ ႁဵတ်းသင်ဝႃႈပဵၼ်လွင်ႈယုပ်ႈယွမ်းၼႆ တပ်ႉသိုၵ်းႁဝ်းၶႃႈၼႆႉၼႆႉ ပဵၼ်တႃႇၵႅတ်ႇၶႄႁႄႉၵင်ႈပၼ်ၼႆႉၼေႃႈ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆး ပဵၼ်တီႈပိုင်ႈဢိင်ၼႆႉၼေႃႈ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လူဝ်ႇလႆႈပိုင်ႈဢိင်ၼႆႉၼေႃႈ။ သင်ဝႃႈမႃးၵမ်ႉထႅမ်ပၼ်ႁႅင်း သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉ တီႈဢၼ်မႃး ၶႃႈတၢႆလူလၢႆ ႁႅမ်တၢႆၼႆႉၼေႃႈ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းၼမ်တင်းလၢႆၼႆႉၼေႃႈ ပီယၢဝ်းၶၢဝ်းႁိုင်ၶႃႈ ပီႈၼွင်ႉၽူႈပၼ်ႁႅင်း ၶၢဝ်းတၢင်း 72 ပီ 73 ပီၼႆႉၼႆႉၼေႃႈ ဢမ်ႇလၢတ်ႈၵေႃႈ ပီႈၼွင်ႉတႆးႁဝ်းၶႃႈၵေႃႈ တေႁူႉတေႁၼ်ၵၼ်ယူႇၼႆႉၼေႃႈဝႃႈ လွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ်ၼႆႉၼေႃႈ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈၺႃးတၢင်းတုၵ်ႉၶ ယၢပ်ႇၽိုတ်ႇၵၼ်ၸိူင်ႉႁိုဝ်ၼႆႉၼေႃႈ လႆႈတုၵ်ႉၶ လႆႈပၢႆႈလႆႈၼီ လႆႈၶီလႆႈမႆႈၼႆႉၼေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈၵႂႃႇတၢင်းမိူင်းၶႄႇၵေႃႈမီးၼႆႉၼေႃႈ ပၢႆႈၵႂႃႇ တၢင်ႇဝၢၼ်ႈတၢင်ႇမိူင်းၵေႃႈ မီးဝႆႉတင်းၼမ်ၼႆႉၼေႃႈ။ ဢမ်ႇဝႃႈပၢႆႈမႃးဝႆႉယူႇၼႂ်းမိူင်းၸိုင်ႈထႆးၼႆႉၵေႃႈ မီးဝႆႉၼမ်တႄႉတႄႉၶႃႈ ပီႈၼွင်ႉၽူႈပၼ်ႁႅင်း ဢၼ်ၼႆႉၶႃႈ။ သင်ဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼေႃႈ သမ်ႉၵႂႃႇၵမ်ႉထႅမ်ပၼ်ႁႅင်း ၵူၼ်းဢၼ်တေမႃး ယႃႉသုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယူႇၵူႈမိူဝ်ႈၵူႈဝၼ်း ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ လွင်ႈယုမ်ႇယမ်ၼႆႉၼေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၵေႃႈ တေဢမ်ႇလိူဝ်သင်ယဝ်ႉၼႆႉၼေႃႈ တေဢမ်ႇမီးယဝ်ႉၼႆႉၼေႃႈ ၵွပ်ႈဝႃႈ ၵႂႃႇပဵၼ်ၸႂ်ၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ သင်ဝႃႈပဵၼ်လွင်ႈတႄႉမၼ်းႁႃႉ ဢၼ်ၼႆႉႁႃႉၼႃႇ။ သင်ဝႃႈဢမ်ႇပဵၼ်လွင်ႈတႄႉမၼ်းၼႆၵေႃႈ ဢၼ်ၼႆႉၵေႃႈဢမ်ႇပဵၼ်သင်ႁႃႉ ဢၼ်ၼႆႉႁႃႉၼႃႇ။ သင်ဝႃႈဢမ်ႇၸႂ်ႈလွင်ႈတႄႉမၼ်း တီႈပိုၼ်ၽၢဝ်ႇတီႈဢွၵ်ႇမႃးၼႆႉၼႆႉၼေႃႈ သင်ဝႃႈဢမ်ႇၸႂ်ႈၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉၼေႃႈ သင်ဝႃႈမႅၼ်ႈၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉၵေႃႈ လွင်ႈယုမ်ႇယမ်လႄႈလွင်ႈယုမ်ႇၸႂ်ၵၼ် တေဢမ်ႇမီးယဝ်ႉၼႆႉၼေႃႈ။ ၵွပ်ႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉၵေႃႈ ဢမ်ႇလႆႈၸႂ်ယႂ်ႇယဝ်ႉၼႆႉၼေႃႈ သင်ဝႃႈပဵၼ်ၵႂႃႇၸိူင်ႉၼၼ်ၼႆႉၼေႃႈ မိူၼ်ၼင်ႇဝႃႈ ဢမ်ႇႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းတူဝ်ၸဝ်ႈၵဝ်ႇၼႆႉၼေႃႈ သေလႄႈၼႆႉ ၵႂႃႇပၼ်ႁႅင်းၸၢဝ်းၶိူဝ်းပိူၼ်ႈၼႆႉၼေႃႈ ၸိူင်ႉၼႆၵေႃႈ တေဢမ်ႇယုမ်ႇၸႂ်ၵၼ်လႆႈၼႆႉၼေႃႈ တေဢမ်ႇဝႆႉၸႂ်လႆႈယဝ်ႉဝႃႈ တီႈဢၼ်ႁဵတ်းၵၢၼ်ဝၢၼ်ႈမိူင်းယူႇၵူႈဝၼ်းၼႆႉၼႆႉ ႁဵတ်းတႃႇၸိူဝ်ႉၶိူဝ်းလႄႈဝၢၼ်ႈမိူင်းႁႃႉ ဢမ်ႇၼၼ်ၵေႃႈ ႁဵတ်းတႃႇပၢႆးမၢၵ်ႈမီးလႄႈပုၼ်ႈသုၼ်ႇတူဝ်ႁႃႉၼႆႉၼေႃႈ ဢၼ်ၼႆႉၶႃႈ တေလႆႈမီးၶေႃႈထၢမ်မႃးၸိူင်ႉၼႆၼႆႉၼေႃႈ သင်ဝႃႈ ပဵၼ်လိၵ်ႈပိုၼ်ၽၢဝ်ႇၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ သင်ဝႃႈပဵၼ်ဢၼ်တႄႉမၼ်းၼႆႉၼေႃႈ သင်ဝႃႈဢမ်ႇၸႂ်ႈဢၼ်တႄႉမၼ်းၵေႃႈ ဢမ်ႇပဵၼ်သင်ၶႃႈ ဢၼ်ၼႆႉၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ပႂ်ႉမုင်ႈမွင်း ပႂ်ႉထွမ်ႇတူၺ်းယူႇၶႃႈ ဢၼ်ၼႆႉၶႃႈ။ ႁဵတ်းသင်လႄႈပဵၼ်ၸိူင်ႉၼႆၼႆႉ ႁဝ်းၶႃႈမႃးတူၺ်းမိူၼ်ၼင်ႇ သိုၵ်းၸၢဝ်းၶိူဝ်းပိူၼ်ႈၼႆႉၼေႃႈ မိူၼ်ၼင်ႇၸုမ်းဢူၺ်းလီပွတ်းႁွင်ႇသၢမ်ၸုမ်းၼႆႉၼေႃႈ ဝႃႈတေပဵၼ် TNLA ၼႆႉၼေႃႈ MNDAA ၵူဝ်းၵၢင်ႉၼႆႉၼေႃႈ သိုၵ်းရၶႅင်ႇ AA ၼႆႉၼေႃႈ သိုၵ်းပွတ်းႁွင်ႇသၢမ်ၸုမ်းၼႆႉၵေႃႈ ၵမ်ႉထႅမ်ပၼ်ႁႅင်း လုမ်းၵမ်ႇၽႃႇၼႆႉၼေႃႈ လုမ်းၸိုဝ်ႈဝႃႈ ICJ ၼၼ်ႉၶႃႈ တီႈဢၼ်တေပၼ်တၢမ်ႇတၢင်းၽိတ်း သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ဢၼ်ၼႆႉၶႃႈ ပီႈၼွင်ႉၽူႈပၼ်ႁႅင်း သိုၵ်းၸၢဝ်းၶိူဝ်းဢွၼ်ႇပိူၼ်ႈၼႆႉၼေႃႈ ပိူၼ်ႈသမ်ႉပၼ်ႁႅင်း လုမ်းၵမ်ႇၽႃႇၼႆႉၼေႃႈ တီႈဢၼ်တေဢဝ်တၢင်း ပၼ်တၢမ်ႇတၢင်းၽိတ်း တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ မိူၼ်ၼင်ႇႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ပဵၼ်ၸိူဝ်ႉၶိူဝ်းယႂ်ႇ ၸိူဝ်ႉၶိူဝ်းလူင်ၼႆႉၼေႃႈ သမ်ႉတေမႃး ၵမ်ႉထႅမ်ပၼ်ၼႆႉၼေႃႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ဢၼ်ၼႆႉၶႃႈ တေလႆႈဝႃႈႁဝ်းၶႃႈ တေပဵၼ်တၢင်းယုပ်ႈယွမ်းတႄႉတႄႉၼႆႉၼေႃႈ ၵွပ်ႈဝႃႈႁဝ်းၶႃႈပဵၼ်ၸိူဝ်ႉၶိူဝ်းယႂ်ႇ ၸိူဝ်ႉၶိူဝ်းလူင် လီဢွၼ်ႁူဝ်ထူဝ်းၼႃႈပိူၼ်ႈသေလႄႈ ႁဵတ်းလွင်ႈထုၵ်ႇလွင်ႈမႅၼ်ႈၵႂႃႇၼႆႉၼေႃႈ ဢၼ်ၼႆႉသမ်ႉမႃး ႁဵတ်းလွင်ႈ ဢမ်ႇထုၵ်ႇဢမ်ႇမႅၼ်ႈ ဢမ်ႇမိူၼ်ပိူၼ်ႈၼႆႉၼေႃႈ ဢၼ်ၼႆႉၶႃႈ တေလႆႈပဵၼ်လွင်ႈယုပ်ႈယွမ်းၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးယဝ်ႉၼႆႉၼေႃႈ သင်ဝႃႈ လိၵ်ႈပိုၼ်ၽၢဝ်ႇဢၼ်ၼႆႉ ပဵၼ်ဢၼ်တႄႉမၼ်းၼႆႉၼေႃႈ ဢမ်ႇႁိုင်ဢမ်ႇၼၢၼ်းယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း ဝၼ်းထီႉ 11 12 ၼႆႉၼေႃႈ လိူၼ်ၼႆႉၼႆႉၼေႃႈ ၵေႃႈ ၼၢင်းဢွင်ႇသၢၼ်းသူႉၵျီႇၵေႃႈ တေလႆႈၵႂႃႇၶိုၼ်ႈသၢၼ်ယဝ်ႉၶႃႈ ပဵၼ်တူဝ်တႅၼ်း ၶွင်မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ပဵၼ်တူဝ်တႅၼ်းၶွင်တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၶႃႈ ဢမ်ႇၸႂ်ႈမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ၵေႃႈ ပဵၼ်တူဝ်တႅၼ်းတပ်ႉသိုၵ်းလူင်ပွင်ၸိုင်ႈမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈၼႆႉၼေႃႈ တေၵႂႃႇၶိုၼ်ႈလုမ်းတြႃး လုမ်းၵမ်ႇၽႃႇၼႆႉၼေႃႈ တီႈၵုင်းႁဵတ်းၼႆႉၼေႃႈ မိူင်းၼႄႇတႃႇလႅၼ်ႇ ဢၼ်ၼႆႉၶႃႈ ပေႃးထွမ်ႇတူၺ်းၵၼ်ၶႃႈ ပီႈၼွင်ႉၽူႈပၼ်ႁႅင်း ဝႃႈၼၢင်းဢွင်ႇသၢၼ်းသူႉၵျီႇၼႆႉၼေႃႈ တေၵႂႃႇၵႄႈတူဝ်လႆႈယူႇၶႃႈႁႃႉၼႆႉၼေႃႈ ဢမ်ႇၼၼ်ၵေႃႈ တေၵႄႈဢမ်ႇလႆႈၼႆႉၼေႃႈ တေၺႃး တၢင်းၽၢႆႇလုမ်းၵမ်ႇၽႃႇၶဝ်ၼႆႉၼေႃႈ လုမ်း ICJ ၼႆႉ တေပၼ်တၢမ်ႇတၢင်းၽိတ်း ၼၵ်းၼၵ်းၼႃၼႃၵႂႃႇႁႃႉၼႆႉၼေႃႈ ဢၼ်ၼႆႉႁဝ်းၶႃႈ ပႂ်ႉတူၺ်းၵၼ်ၶႃႈ ပီႈၼွင်ႉၽူႈပၼ်ႁႅင်း ဝႃႈလွင်ႈတၢင်းမၼ်း တေပဵၼ်မႃးၸိူင်ႉႁိုဝ်ၼႆႉၼေႃႈ ဢၼ်ၼႆႉၶႃႈ ၶႃႈၸၢႆးၼုမ်ႇမႃးထတ်းသၢင်တူၺ်းၼႆႉၼေႃႈ သင်ဝႃႈ ၼၢင်းဢွင်ႇသၢၼ်းသူႉၵျီႇၶဝ်လႄႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ တပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ လႆႈထုၵ်ႇတၢင်းသိုၵ်းၵမ်ႇၽႃႇၶဝ် ပၼ်တူၵ်း ပၼ်တၢမ်ႇတၢင်းၽိတ်း ၼၵ်းၼၵ်းၼႃၼႃၼႆႉၼေႃႈ ဢၼ်ၼႆႉၵေႃႈ ဝၼ်းတႃႇမိူဝ်းၼႃႈၼႆႉၵေႃႈ ဝူၼ်ႉဝႃႈ ၶဝ်ၵေႃႈတေၵူဝ်မႃးၽွင်ႈႁႃႉ ပီႈၼွင်ႉၽူႈပၼ်ႁႅင်း ၵွပ်ႈဝႃႈ မိူဝ်ႈၵွၼ်ႇပူၼ်ႉမႃး ပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီႁႃႉ ပီႈၼွင်ႉၽူႈပၼ်ႁႅင်း ဢမ်ႇတွၼ်ႉမီးၽႂ် မႃးယႃႉမႃးၵဝ်း ဢမ်ႇတွၼ်ႉမီးၽႂ်မႃးပၼ်တၢမ်ႇတၢင်းၽိတ်း သိုၵ်းလူင်ပွင်ၸိုင်ႈမၢၼ်ႈၶဝ်လႆႈသေပွၵ်ႈသေၵမ်းၼႆႉၼေႃႈ။ ဢၼ်ၼႆႉတေလႆႈဝႃႈ ပဵၼ်ပွၵ်ႈႁႅၵ်ႈပွၵ်ႈၵမ်းဢွၼ်တၢင်းသုတ်းၼႆႉၼေႃႈ တီႈဢၼ်သိုၵ်းမၢၼ်ႈၶဝ်လႆႈၵႂႃႇၶိုၼ်ႈသၢၼ်လူၵ်ႈၶႃႈ။ ဢၼ်ၼႆႉၶႃႈ ၶႃႈဝူၼ်ႉဝႃႈ ၶဝ်ၵေႃႈတေၵူဝ်မိူၼ်ၵၼ်ၼႆႉၼေႃႈ။ သင်ဝႃႈၶဝ်လႆႈၺႃးသၢၼ်လူၵ်ႈၼႆႉၼေႃႈ ပၼ်တၢမ်ႇတၢင်းၽိတ်း ၼၵ်းၼၵ်းၼႃၼႃတီႈၶဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ တူၺ်းဝႆႉၶႃႈ။ ႁဝ်းၶႃႈတူၺ်းပိူၼ်ႈဝႆႉၼႆႉၼေႃႈ ပိူၼ်ႈမီးလွၵ်းလၢႆးၸိူင်ႉႁိုဝ်ၼႆႉၼေႃႈ ၵွပ်ႈဝႃႈ ပိူၼ်ႈမီးသၢၵ်ႈသေႇလၵ်းထၢၼ်မၼ်း ၼႅၼ်ႈၼႃၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈတေမႃးလၢတ်ႈဢဝ်ၵူၺ်း မၼ်းၵေႃႈဢမ်ႇပဵၼ်ႁႃႉ။ မိူၼ်ႁဝ်းၶႃႈ တေလၢတ်ႈဝႃႈ သိုၵ်းမၢၼ်ႈမႃးၶႃႈတၢႆ လူလၢႆပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶႃႈ တင်းၼမ်တင်းလၢႆၼႆႉ ႁဝ်းၶႃႈမီးသၢၵ်ႈသေႇလၵ်းထၢၼ်ၼႆႉၼေႃႈ။ ႁဝ်းၶႃႈလၢတ်ႈၸိူင်ႉၼႆ ပိူၼ်ႈၵေႃႈဢမ်ႇယုမ်ႇႁႃႉ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆႉၼေႃႈ။ မၼ်းၵေႃႈလူဝ်ႇမီးသၢၵ်ႈသေႇလၵ်းထၢၼ်မၼ်းဝႆႉၼႆႉၼေႃႈ။ မိူၼ်ၼင်ႇပီႈၼွင်ႉၵလႃးၶဝ်ၼႆႉႁႃႉ ပီႈၼွင်ႉၵလႃး ရူဝ်ႇႁိၼ်ႇၸႃႇၼႆႉၼေႃႈ တီႈယူႇဝႆႉတၢင်းမိူင်းရၶႅင်ႇႁႃႉ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လႆႈပၢႆႈၵႂႃႇမီးဝႆႉတီႈမိူင်းဘင်ႇၵလႃးတဵတ်ႉၼႆႉၼေႃႈ ၼပ်ႉႁူဝ်သႅၼ်မၼ်းႁႃႉ ပီႈၼွင်ႉၽူႈပၼ်ႁႅင်း။ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇႁတ်းပွၵ်ႈမႃးၶိုၼ်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ၵွပ်ႈဝႃႈ ၶဝ်တိုၵ်ႉၵူဝ်ဝႆႉယူႇၼႆႉၼေႃႈ။ ၶႃႈဝူၼ်ႉဝႃႈ ၶဝ်တေပွၵ်ႈမႃးၶိုၼ်းယူႇႁႃႉ ဢမ်ႇမႃးႁိုဝ်ၼၼ်ႉၼႆႉ ဢမ်ႇလၢမ်းၶၢတ်ႈလႆႈၶႃႈ။ ဢၼ်ၼႆႉၶႃႈ ႁဝ်းၶႃႈလူဝ်ႇလႆႈတူၺ်းဝႆႉၼႆႉၼေႃႈ ဝႃႈပိူၼ်ႈႁဵတ်းၸိူင်ႉႁိုဝ်ၼႆႉၼေႃႈ။ ပိူၼ်ႈမီးသၢၵ်ႈသေႇလၵ်းထၢၼ်မၼ်းသေလႄႈ ၵႂႃႇၽွင်ႉသၢၼ်လူၵ်ႈၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈလူဝ်ႇလႆႈတူၺ်း ၵဵပ်းဢၵျၢမ်ႇဢၺၢၼ်ႇပိူၼ်ႈဝႆႉႁႃႉ ပီႈၼွင်ႉၽူႈပၼ်ႁႅင်း။ ႁဝ်းၶႃႈယႃႇၼိင်ႈလူလၢႆၼႆႉၼေႃႈ ယႃႇဝႆႉၸႂ်ၵတ်းၸႂ်ယဵၼ်ၼႃႇဢလႃးၼႆႉၼေႃႈ။ ႁဝ်းၶႃႈၸႂ်ယဵၼ်ၼၼ်ႉၼႆႉ ၼိုင်ႈၶႅၼ်းထုၵ်ႇၸႂ်ၽူႈၶဵၼ်ၼႆႉၼေႃႈ ၵွပ်ႈဝႃႈႁဝ်းၶႃႈဢမ်ႇတူင်ႉဢမ်ႇၼိုင်ၼႆႉၼေႃႈ။ ဝၼ်းမိူဝ်ႈၼႆႉၼႆႉ ထိုင်ၶၢဝ်းယၢမ်းယၢဝ်းၼႆႉ ပီႈၼွင်ႉၸၢဝ်းၵူၼ်းမိူင်းသၼ်လွႆၸိုင်ႈတႆးၶႃႈ လူဝ်ႇလႆႈတူင်ႉတူဝ်တူင်ႉတိုၼ်ႇ တူင်ႉတိုၼ်ႇၵၢၼ်မိူင်းၵၢၼ်သိုၵ်းၵၼ်ၼႆႉၼေႃႈ။ ႁဝ်းၶႃႈယႃႇပေၶိင်ႇပေယၢမ်းၼႆႉၼေႃႈ။ ၶၢဝ်းယၢမ်းၼၼ်ႉ ဢမ်ႇပႂ်ႉႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ၵမ်းၶိုၼ်းၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၼေႃႈ တေယွၼ်းလိုဝ်ႈဝႆႉၵွၼ်ႇၶႃႈ။ တေၵႂႃႇမႃးႁူပ်ႉမႃးၺႃးၵၼ်ထႅင်ႈ ဝၼ်းၼႃႈၶႃႈ။ မႂ်ႇသုင်ၶႃႈ။